ၼႂ်းပွႆးၼႆႉသေလႄႈ သေဢၼ်ဢၼ် ႁႄႉလႄႈ ၸူမ်းၸွမ်းၶဝ် ပဵၼ်မုတိတႃႇၸွမ်းၶဝ်။ ပေႃးဝႃႈၵႂႃႇႁဵတ်းလႆႈထိုင်ၶၼၢတ်ႈၼႆ မုတိတႃႇတၵႃႇၶဝ်ၼႆႉ ဢမ်ႇမီးၶွပ်ႇမီးလႅၼ်ၼႃႇ။ ပေႃးႁဵတ်းလႆႈထိုင်ၶၼၢတ်ႈၼႆ မုတိတႃႇ ၵရုၼႃႇတၵႃႇၶဝ် ဢမ်ႇမီးၶွပ်ႇမီးလႅၼ်။ ဢၼ်ၶွပ်ႇလႅၼ်ၸိူဝ်းၼႆႉ မၼ်းပဵၼ်ဢၼ်ၸႂ်ႁဵတ်းမူတ်းမူတ်း။ တီႈၼႂ်းမိူင်းတိပႅတ်ႉၼႆႉၼႃႇ ပိူၼ်ႈၵျၢင်ႉၵမ်တြႃး ပိူၼ်ႈၵျၢင်ႉၵမ်ၸိူင်ႉႁိုဝ်ၼႆ ဢၼ်ပိူၼ်ႈၼင်ႈၵမ်မထၢၼ်းၼႆႉ ဢမ်ႇၸႂ်ႈလႄႈဝႃႈ ၼင်ႈ 1 ၸူဝ်ႈမူင်း ပႆ 1 ၸူဝ်ႈမူင်း ယူႇၼႂ်းတိုၵ်း ၾႆးလႅင်းလႅင်းၸိူင်ႉၼႆ ဢမ်ႇၸႂ်ႈၼႃႇ။ မၢင်တီႈၼႆႉ ၶဝ်ႁဵတ်းၸိူင်ႉႁိုဝ်ၼႆ ၶဝ်ယူႇၼႂ်းႁွင်ႈဢၼ်လပ်းသိင်ႇမူတ်းမူတ်း ယူႇၵေႃႉလဵဝ် ဢမ်ႇလႆႈယိၼ်းသဵင်သင် ၵေႃႈဢမ်ႇလၢတ်ႈတေႃႇ တႃၵေႃႈဢမ်ႇလႆႈႁၼ်သင် ၶူႈလင်ၵေႃႈဢမ်ႇလႆႈဢၢႆသင် ၵိၼ်ၶဝ်ႈတႄႉ ၵိၼ်ယူႇ ပိူၼ်ႈမႃးသူင်ႇပၼ်။ ၵေႃႈမိူဝ်ႈၼၼ်ႉၼႆႉ တေလႆႈႁၼ်ဝႃႈ ဢၼ်ဢွၵ်ႇမႃးၼႂ်းၸႂ်ၸဝ်ႈၵဝ်ႇၼႆႉၼႃႇ ၵဝ်ၸိူၵ်ႈၵေႃႉၼႆႉ ၵဝ်ဢမ်ႇၸိူၵ်ႈၵေႃႉၼႆႉ ၵေႃႉၼႆႉၸင်းၵဝ် ၵေႃႉၼႆႉၸိူၵ်ႈၵဝ် ၵေႃႉၼႆႉမီးလိူဝ်ၵဝ် ၵေႃႉၼႆႉၽၢၼ်လိူဝ်ၵဝ် ၵေႃႉၼႆႉၶေႉၵဝ် ၵေႃႉၼႆႉၸွႆႈၵဝ် ၵေႃႉၼႆႉယႃႉၵဝ် ၸႂ်ဢၼ်ၸိူဝ်းၼၼ်ႉၼႃႇ ဢၼ်ဢွၵ်ႇမႃးၸိူဝ်းၼၼ်ႉ မၼ်းပဵၼ်ဢၼ်ၸႂ်ႁဵတ်းမူတ်းမူတ်းဢႃႈ။ ဢၼ်ၼႆႉၸင်ႇႁွင်ႉဝႃႈ ၸိတ်ႉတသင်ႇၶႃႇရ။ သင်ႇၶႃႇရၼႃႇ မၼ်းႁဵတ်းဢဝ်ၵူၺ်းၼႃႇ။ မၼ်းၸင်ႇဝႃႈ မၼ်းထုၵ်ႇဢွၵ်ႇႁင်းၵူၺ်းၼႃႇ မၼ်းၶူင်ဢွၵ်ႇႁင်းၵူၺ်း သင်ႇၶႃႇရၼႃႇ။ ၸိတ်ႉတၼၼ်ႉ ၸႂ်ၵေႃႈႁဵတ်းဢွၵ်ႇၼႆႉ မၼ်းပိူၼ်ႈၸင်ႇဝႃႈ ယုင်ႇၸၢၵ်ႈၼၼ်ႉၼႃႇ ႁူင်းငၢၼ်းၼၼ်ႉ ၸႂ်ၼႆႉ မၼ်းပဵၼ်ႁူင်းငၢၼ်း ဢၼ်ႁဵတ်းဢွၵ်ႇ ၶွပ်ႇလႅၼ်မၼ်းၸိူဝ်းၼၼ်ႉ။ တေၵႂႃႇတၢင်းၼႆႉၵေႃႈ မီးၶွပ်ႇၵႂႃႇၺႃး ၶူဝ်းတမ်ႇတိူင်း ႁဵမ်ႇၸၢင်ႈၵႂႃႇၵႂႃႇ ၵႂႃႇတၢင်းၼႆႉ သမ်ႉၵႂႃႇၺႃးလွႆ ဢမ်ႇၸၢင်ႈၵႂႃႇ ၵႂႃႇတၢင်းၼႆႉ ၵႂႃႇၺႃးႁဵၼ်းၵၢင်ထႅင်ႈ ဢမ်ႇၸၢင်ႈၵႂႃႇ ၵႂႃႇတၢင်းလႂ်ၵေႃႈ ဢမ်ႇၸၢင်ႈၵႂႃႇ ဢဝ်ၵႅဝ်ႈၶွင်ၶႂ်ႈမၼ်း။ ပဵၼ်ၸိူင်ႉၼၼ် ႁဝ်းၵူၼ်းၼႆႉ ယူႇၼႂ်းႁိူၼ်းႁေလႄႈ ဝူၼ်ႉႁေ ႁဝ်းၵူဝ်ႁင်းမၼ်း။ ဢၼ်ၼၼ်ႉၵေႃႈ ပိူဝ်ႈသင်ၼႆ ၸႂ်မၼ်းၶိုၼ်းလွၵ်ႇၶိုၼ်းၼႃႇၼႆႉ ၸႂ်ၼႆႉ ၶိုၼ်းမႃးသၢင်ႈၶွပ်ႇလႅၼ်မၼ်းၶိုၼ်း။ ၵွပ်ႈပိူဝ်ႈၼၼ်လႄႈ ပုတ်ႉထၽြႃးပဵၼ်ၸဝ်ႈ သင်ႇသွၼ်ဝႆႉ မဵတ်ႉတႃႇၵမ်ႇမထၢၼ်း ဢၼ်ဝႃႈၼႆႉ ၼင်ႇႁိုဝ်တေဢမ်ႇမီးၶွပ်ႇမီးလႅၼ်ၼႃႇ။ ၸဝ်ႈၶူးထမ်ႇမ မီးၵႃး မီးသေလမ်းၵမ်းလဵဝ်ၼႆႉ လၢတ်ႈၼႄသိုဝ်ႈသိုဝ်ႈၼႃႇ။ ဢမ်ႇၸႂ်ႈလူၶၢမ်ႇလူၶၢမ်ႇ မၼ်းလူႁဝ်းၵေႃႈ ႁဝ်းဢမ်ႇဢဝ် ဢၼ်ႁဝ်းယွၼ်းၼႆႉ ဢမ်ႇပႃးၼႃႇ။ ဢၼ်ႁဝ်းယွၼ်းၼႆႉ ႁဝ်းယွၼ်းတူၼ်ႈမႆႉႁေ ယွၼ်းပပ်ႉလိၵ်ႈႁေ ႁဝ်းယွၼ်းၵႃႈႁဵၼ်းလုၵ်ႈဢွၼ်ႇ ဢၼ်ပွင်ပဵၼ်ႁဝ်းယွၼ်းသၢမ်ဢၼ်ၼႆႉၵူၺ်း။ ၵူၺ်းၵႃႈ ႁဝ်းတူၺ်းတၵႃႇၶဝ် ယူႇတၢင်းလႂ်မႃးၵေႃႈ ၶီႇၵႃးလီလီမႃးၼႆႉ ႁဝ်းၸူမ်းၸွမ်းၶဝ်ဢႃႈ။ ႁဝ်းၸူမ်းၶဝ် မိူၼ်ၵႃးႁဝ်းမူတ်းၼႆႉ ၼမ်ႉမၼ်းၵေႃႈဢမ်ႇလႆႈသႂ်ႇ သိုဝ်ႉၵေႃႈဢမ်ႇလႆႈသိုဝ်ႉ မေႃႁွၵ်ႈ ႁဝ်းၵေႃႈဢမ်ႇမေႃႁွၵ်ႈ။ ၵူၺ်းမိူၼ်ၵႃး ၵႃးမႃးၶမ်ႁူဝ်မိူင်းၼႆႉ ၶႃႈႁဝ်းတူၺ်း ဢူဝ်ႈ ၵႃးၼႆႉ ၵႃးလမ်းၼႆႉၵေႃႈလီ ၵႃးလမ်းၼႆႉၵေႃႈလီ ၼႆႉၵေႃႈၵႃး ၵႃႈၼႃႇ ၼႆႉၵေႃႈပႆႇယၢမ်ႈႁၼ် တၢင်းၼႆႉၵေႃႈပဵၼ်ၵူၼ်းမီး တၢင်းၼႆႉၵေႃႈပဵၼ်ၵူၼ်းမီးၼႆ တူၺ်းႁေလႄႈ ၸႂ်သိုဝ်ႈၸွမ်းပိူၼ်ႈႁေ He has no car, he has more car. ၵႂၢမ်းဢင်းၵိတ်ႉဝႃႈ ၵူၼ်းမီးၵႃး သမ်ႉမီးၵႃးၼမ်လိူဝ်ပိူၼ်ႈ။ ႁဝ်းၵႃးၼမ်လႄႈၵေႃႈ မိူၼ်ၵႃးႁဝ်းသဵင်ႈၼႃႇ ၼႃႇ။ မႄႈလဵင်ႉၼုမ်ႇ ၵႃးလူင်မႄႈလဵင်ႉၵေႃႈ မိူၼ်ၵႃးႁဝ်းၼႃႇ ၼႃႇ မိူၼ်ၵႃးႁဝ်း။ ၵွပ်ႈပိူဝ်ႈသင်ၼႃႇ ႁၼ်မႄႈလဵင်ႉၶဝ်ၶီႇ ႁဝ်းၸူမ်းၸွမ်းၼႆၼႃႇ။ ပေႃးမီးၵႃးသေ သမ်ႉၸူမ်းၼႆ ၵႃးၼႆႉမၼ်းၼၵ်းၼႃၵူၺ်း ပုၼ်ႈၽွၼ်းၼၵ်းၼႃၵူၺ်း။ မီးၵႃးသေ သမ်ႉပဵၼ်ပီႇတိၸွမ်းမၼ်းၼႃႇ။ မီးႁိူၼ်းလီယူႇ သမ်ႉပဵၼ်ပီႇတိၸွမ်း သမ်ႉၵုမ်ႇပၼ်တုၵ်ႉၶၸွမ်း မၼ်းပဵၼ်သမ်ႇသရႃႇ ပဵၼ်တုၵ်ႉၶတႄႉတႄႉ။ မီးႁိူၼ်းႁေ ႁဝ်းပေႃးပဵၼ်ပီႇတိ ႁဝ်းပေႃးၸႂ်သိူဝ်းၸွမ်း၊ မီးၵႃးလီလီ ႁဝ်းပေႃးၸႂ်သိူဝ်းၸွမ်း တေႁဵတ်းၸိူင်ႉႁိုဝ်။ မဵတ်ႉတႃႇၸဝ်ႈၵဝ်ႇၼႆႉ တေဢမ်ႇလႆႈမီးၶွပ်ႇလႅၼ်မၼ်း၊ တေလႆႈမီးမဵတ်ႉတႃႇတေႃႇၼိူဝ်ၵႃးၸဝ်ႈၵဝ်ႇ လုမ်းလႃးၵႃးၸဝ်ႈၵဝ်ႇ။ ၵႃးပိူၼ်ႈၵေႃႈ တေလႆႈတူၺ်းၸိူင်ႉၼႆ၊ မိူၼ်ၸိူင်ႉၼင်ႇ ႁဝ်းႁၵ်ႉၵႃးႁဝ်း ပိူၼ်ႈၵေႃႈ ပိူၼ်ႈတေႁၵ်ႉၵႃးပိူၼ်ႈ။ ဢတ်ႉတႃႇၼမေႇဝ ဢုပမင်ႇ တေလႆႈဢဝ်တူဝ်ၸဝ်ႈၵဝ်ႇႁဵတ်း ဢုပမႃႇမၼ်း။ ၵွပ်ႈပိူဝ်ႈၼၼ်လႄႈ ႁဝ်းတေၼင်ႈတြႃးတူၺ်းမွၵ်ႈႁေ 10 မိၼိတ်ႉၼႃႇ ႁဝ်းႁဵတ်းမုတိတႃႇတူၺ်းၵူၺ်း။ မုတိတႃႇၼႆႉ ဢွၼ်တၢင်းသုတ်းၼႆႉ ဝူၼ်ႉဝႃႈ ၸဝ်ႈၵဝ်ႇလႆႈမႃးႁဵတ်းဢီႈသင်ၼႂ်းပွႆးၼႆႉ။ ယူႇတီႈၸဝ်ႈၶူးၶဝ် ၸွႆႈႁဝ်းၵေႃႈလီ၊ တီႈၸမ်တီႈၵႆ ၸိူဝ်းသူင်ႇၶႅၵ်ႇၸိူဝ်းၼၼ်ႉၵေႃႈလီ၊ ဢၼ်ႁၢင်ႈႁႅၼ်းပၼ် ပၢင်ၵုမ်ၶွၼ်ႇၾရႅၼ်ႉလိၵ်ႈလူင်ၵေႃႈလီ၊ ဢၼ်ႁဵတ်းယဝ်ႉ ပၢင်ၵုမ်ၶွၼ်ႇၾရႅၼ်ႉပႃႇလိၵေႃႈလီ၊ ဢၼ်ၸိူဝ်းၼၼ်ႉၼႆႉ မၼ်းပဵၼ်ဢၼ်လီ ပဵၼ်မုတိတႃႇတႄႉတႄႉ။ ၼိုင်ႈၼႆႉၼႆႉ ႁႂ်ႈပဵၼ်မုတိတႃႇ တႃႇတူဝ်ၵဝ်ႇ ဢၼ်ၸဝ်ႈၵဝ်ႇႁဵတ်းၼႃႇ ဝူၼ်ႉဢၼ်ႁဵတ်း ပဵၼ်မုတိတႃႇ။ မၢႆသွင်သမ်ႉ ၵႂႃႇဝူၼ်ႉဝႃႈ ၵူၼ်းဢၼ်ၸမ်ၸဝ်ႈၵဝ်ႇ ပီႈၼွင်ႉၸဝ်ႈၵဝ်ႇ ၸိူဝ်းၼႆႉၼႃႇ ၵေႃႉလႂ်ႁဵတ်းဢၼ်လႂ်ၼႆ ဝူၼ်ႉဢၼ်ၶဝ်ႁဵတ်းၼၼ်ႉသေလႄႈ ပဵၼ်မုတိတႃႇၸွမ်း။ မၢႆသၢမ်သမ်ႉ ၵႂႃႇဝူၼ်ႉၵူၼ်းဢၼ်ႁဝ်းဢမ်ႇႁူႉၸၵ်းၼႂ်းပွႆးၼႆႉၼႃႇ။ ပီႈၼွင်ႉမႃးပွႆးၼႆႉၼမ်ၼႃႇ ဢၼ်ႁဝ်းဢမ်ႇႁူႉၸၵ်းၼၼ်ႉ ၼႆလႄႈ မႃးႁၼ်ၼႆႉႁၼ်ယူႇ ၵူၺ်းဢမ်ႇႁူႉၸၵ်းၵၼ်။ ၶဝ်ဝူၼ်ႉႁႂ်ႈပေႃး ဝူၼ်ႉၸွမ်းၶဝ် ႁႂ်ႈပေႃးပဵၼ်မုတိတႃႇၸွမ်းၶဝ်။ မၢႆသီႇသမ်ႉ ၵူၼ်းဢၼ်ႁဝ်းယၢမ်ႈတွၵ်ႇတႅၵ်ႇၵၼ် ၼႂ်းပွႆးၼႆႉၵေႃႈလီ တီႈမိူဝ်ႈပူၼ်ႉမႃးၵေႃႈလီ သေၵေႃႉၵေႃႉၼႃႇ ၵႂႃႇဝူၼ်ႉတူၺ်းလွင်ႈၵၢၼ်လီၶဝ်ႁဵတ်းသေလႄႈ ၵေႃႈပဵၼ်မုတိတႃႇသမ်ႉ ႁဝ်းလႆႈၼင်ႈမုတိ ၼင်ႈတြႃးတီႈမွင် 10 မိၼိတ်ႉ ၼင်ႈတူဝ်ၸႂ်ႁႂ်ႈၼိမ်ၼိမ် ႁႂ်ႈ ယႃႇပေတူဝ် ယႃႇပေပေႃးၶႅင်ၼႃႇ ထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇ လွႆးလွႆး လွႆးလွႆး ပေႃးၵတ်းၼႆၵေႃႈ တိုဝ်းမၢၵ်ႇႁူဝ်သေ ဝႆႈၽႃႈဝႆႈသေ လုၵ်ႉၶႅၼ်ဢိတ်းၼိုင်ႈ လုၵ်ႉၶႃဢိတ်းၼိုင်ႈၼႆ လိူတ်ႈမၼ်းတေလႆသေ လိူတ်ႈမၼ်းတေမႆႈၼႆ မၼ်းတေဢမ်ႇပေႃးၵတ်းၼႃႇ။ လုၵ်ႉၼႃႈ လုၵ်ႉ ဢဝ်မိုဝ်း သွင်ၽၢႆႇ လုၵ်ႉၼႃႈသေ ပေႃးယဝ်ႉ လုၵ်ႉၸွမ်းၶေႃးသေ မႃးလုၵ်ႉၸွမ်းၶႅၼ် ၸွမ်းမိုဝ်း မၼ်းလႅတ်ႈလုၵ်ႉၸွမ်းၶႃသေ ႁဵတ်းၸိူင်ႉၼၼ်ယဝ်ႉၼႆ ၵမ်းၼႆႉ ၶိုၼ်းဢဝ်ၸႂ်ၼႆႉ မႃးယူႇတီႈလူမ်းၶဝ်ႈလူမ်းဢွၵ်ႇ။ လူမ်းၶဝ်ႈလူမ်းဢွၵ်ႇ လူမ်းၶဝ်ႈ ၼပ်ႉၼိုင်ႈထိုင်ႁႃႈ၊ ၼိုင်ႈ သွင် သၢမ် သီႇ ႁႃႈ။ လူမ်းဢွၵ်ႇ ၼပ်ႉၼိုင်ႈထိုင်ႁႃႈ၊ ၼိုင်ႈ သွင် သၢမ် သီႇ ႁႃႈ။ ၵမ်းၼႆႉ ဢဝ်ဝူၼ်ႉတူၺ်း ၵၢၼ်လီဢၼ်ၸဝ်ႈၵဝ်ႇလႆႈႁဵတ်းသေယဝ်ႉ လီပဵၼ်မုတိတႃႇ ၼႂ်းပွႆးၼႆႉ လႆႈမႃးထွမ်ႇတြႃးၵေႃႈလီ လႆႈႁၼ်သင်ႇၶႃႇၸဝ်ႈၶဝ်ၵေႃႈလီ လႆႈလူႇလႆႈတၢၼ်းၵေႃႈလီ လႆႈမႃးၸွႆႈယူတ်းၸွႆႈယႃၵေႃႈလီ ၶၼ်တေႃႇၵူၼ်းထဝ်ႈၵေႃႈလီ လႆႈၸွႆႈၼႄတၢင်းၵူၼ်းၵေႃႈလီ ႁပ်ႉၶႅၵ်ႇၵေႃႈလီ ပေႃးဝူၼ်ႉယဝ်ႉ ပႆႇပဵၼ်ပီႇတိ ပႆႇပဵၼ်မုတိတႃႇၼႆ ၶိုၼ်းၵႂႃႇဝူၼ်ႉထႅင်ႈ ၵၢၼ်ဢၼ်ႁဝ်းႁဵတ်းထႅင်ႈဢၼ်ၼိုင်ႈ လႆႈႁႂ်ႈပေႃးပဵၼ်မုတိတႃႇ ပေႃးၸူမ်းသိူဝ်းၸွမ်းတူဝ်ၸဝ်ႈၵဝ်ႇ မေႃဢဝ်ၵုင်ႇဢဝ်မုၼ်ၸွမ်းတူဝ်ၸဝ်ႈၵဝ်ႇ ၵၢၼ်လီၸဝ်ႈၵဝ်ႇႁဵတ်းၼၼ်ႉ ႁႂ်ႈမေႃဢဝ်ၵုင်ႇဢဝ်မုၼ်။ ၵမ်းၼႆႉ ဝူၼ်ႉမၢႆသွင် တႃႇပီႈၼွင်ႉၵၼ်ၵေႃႈလီ တႃႇၽႂ်ၵေႃႈသေၵေႃႈလီ လိူၵ်ႈသေၵေႃႉၵေႃႉ ယဝ်ႉၼႆ ဢၼ်ႁဝ်းလိူၵ်ႈၼႆႉ ၵေႃႉဢၼ်ႁဝ်းလိူၵ်ႈၼႆႉ မၼ်းႁဵတ်းၵၢၼ်လီဢီႈသင် ႁႂ်ႈဝူၼ်ႉၸွမ်းသေလႄႈ ပဵၼ်မုတိတႃႇၸွမ်း ၸူမ်းသိူဝ်းၸွမ်း ဢဝ်ၵုင်ႇဢဝ်မုၼ်ၸွမ်း။ မိူၼ်ၸိူင်ႉၼင်ႇ မၵ်ႉၵႆႇၼၼ်ႉၵေႃႈ ပေႃးဝႃႈ ဝူၼ်ႉယဝ်ႉၼႆ ပႆႇပဵၼ်ပီႇတိ၊ ဝူၼ်ႉယဝ်ႉ ၸႂ်တေၽူင်ႇတေပိဝ်၊ ဝူၼ်ႉယဝ်ႉ ပႆႇၸူမ်းပႆႇသိူဝ်း ပေႃးၼႆၸိုင် ႁႃဝူၼ်ႉထႅင်ႈဢၼ်ၼိုင်ႈ။ ပေႃးပဵၼ်မုတိတႃႇ။ ၵမ်းၼႆႉ ၶိုၼ်းၵႂႃႇဝူၼ်ႉထႅင်ႈ ဢၼ်ႁဝ်းႁၼ်ၼႂ်းပွႆးၼႆႉ ႁဝ်းဢမ်ႇႁူႉၸၵ်းၶဝ် ၵူၺ်းၵႃႈ ၶဝ်ၵေႃႈႁဵတ်းၵၢၼ်လီ ဝူၼ်ႉသေလႄႈ ပဵၼ်မုတိတႃႇၸွမ်း။ ၵမ်းၼႆႉၵေႃႈ ဝူၼ်ႉလွင်ႈၵူၼ်းဢၼ်ႁဝ်း ယၢမ်ႈသုပ်းၼမ်ၵႂၢမ်းၵႃႈၵၼ်၊ ယၢမ်ႈထဵင်ၵၼ်၊ ယၢမ်ႈတၢင်းႁၼ်ထိုင်မိူၼ်ၵၼ်၊ ယၢမ်ႈတွၵ်ႇတႅၵ်ႇၵၼ်။ ၶဝ်ဝူၼ်ႉတူၺ်းလွင်ႈလီၶဝ် လွင်ႈလီၵေႃႉလဵဝ်ၵၼ် လႄႈၵေႃႈ ဝူၼ်ႉတူၺ်းလွင်ႈလီ ဢၼ်ၼႆႉပဵၼ်မုတိတႃႇၸွမ်း။ သႃႇထု သႃႇထု သႃႇထု။ မုၼ်တႃႇၼႆႉၶိုဝ်း ပေႃးႁဵတ်းတူၺ်းၸိူင်ႉၼႆၼႃႇ ပေႃးႁဵတ်းတူၺ်း မုတိတႃႇၵမ်ႇမထၢၼ်းၸိူင်ႉၼႆ ႁဝ်းတေႁၼ်ထိုင်ဝႃႈ လွင်ႈလီလွင်ႈငၢမ်းၼႆႉ ႁဝ်းႁဵတ်းဝႆႉၼမ်ၼႃႇ ႁဵတ်းပေႃးႁိုဝ်ၼႆဢေႃႈ။ ႁၢင်ႈႁႅၼ်းပီၵွၼ်းၶမ်းမႃးၼႆႉ လၢႆလိူၼ်လၢႆဝၼ်း ၼင်ႇႁိုဝ်မႃး ပဵၼ်ၵၢၼ်လီလႃႈၼႃႇ။ ၵူၺ်းၶိုၼ်းမႃးဝူၼ်ႉတူၺ်းလႄႈ ပေႃးပႆႇပဵၼ်မုတိတႃႇၶိုၼ်းၼႆ ၵွပ်ႈသင် မၢင်ပွၵ်ႈၼႆႉၵေႃႈ ပေႃးဝႃႈ ႁဝ်းဢမ်ႇယၢမ်ႈႁဵတ်း ႁဝ်းဢမ်ႇယၢမ်ႈဝူၼ်ႉၶိုၼ်း ၵၢၼ်လီႁဝ်းႁဵတ်းဝႆႉၼႃႇ ႁဝ်းလိုမ်းပႅတ်ႈ။ မၼ်းမိူၼ်ၸိူင်ႉၼင်ႇ ႁႃငိုၼ်းဝႆႉၼမ်ၼမ် ဢဝ်ၵႂႃႇသႂ်ႇဝႆႉၼႂ်းပၢၼ်ႇ သႂ်ႇဝႆႉၼႂ်းထၼႃးၶၢၼ်း ၵူၺ်းသမ်ႉလိုမ်းပႅတ်ႈၼႃႇ။ ပၢၼ်မိူဝ်ႈၵူႈပွၵ်ႈၵေႃႈ ႁႃငိုၼ်းၼႆႉ ၶဝ်ဢဝ်သႂ်ႇၼႂ်းဢုမ်ႈဝႆႉ ၵႂႃႇၽင်လိၼ်ဝႆႉ လိုမ်းပႅတ်ႈ။ ပေႃးလိုမ်းပႅတ်ႈၼၼ်ႉၼႃႇ ဢမ်ႇႁူႉ လွင်ႈဝႃႈၸဝ်ႈၵဝ်ႇမီးငိုၼ်းၼႆႉ ပေႃးမိူဝ်ႈၼၼ်ႉႁႆႈ မိူဝ်ႈဢမ်ႇႁူႉၼၼ်ႉ မိူဝ်ႈလိုမ်းပႅတ်ႈငိုၼ်းၸဝ်ႈၵဝ်ႇၼၼ်ႉ ၸဝ်ႈၵဝ်ႇတေႁၼ်ထိုင်ဝႃႈ ၸဝ်ႈၵဝ်ႇပဵၼ်ၵူၼ်းမီးငိုၼ်းႁႃႉ ၵူၼ်းဢမ်ႇမီးငိုၼ်းႁႃႉ တွပ်ႇလႆႈၼႃႇ။ တေႁၼ်ထိုင်ဝႃႈ ၸဝ်ႈၵဝ်ႇပဵၼ်ၵူၼ်းမီးငိုၼ်းႁႃႉ ၵူၼ်းဢမ်ႇမီးငိုၼ်း ၵူၼ်းဢမ်ႇမီးငိုၼ်း။ တေႁၼ်ထိုင်ဝႃႈ ၸဝ်ႈၵဝ်ႇဢမ်ႇမီးငိုၼ်း မီးယူႇ ႁဵတ်းသင်ဝႃႈ ႁၼ်ထိုင်ဝႃႈဢမ်ႇမီးၼႃႇ ၵွပ်ႈပိူဝ်ႈလိုမ်းပႅတ်ႈ လိုမ်း လိုမ်းၼႆႉႁွင်ႉဝႃႈ ပမႃႇတ လွင်ႈလိုမ်း။ လွင်ႈလိုမ်းၼႆႉႁွင်ႉဝႃႈ သတိ ဢပ်ႉပမႃႇတ။ ၵွပ်ႈပိူဝ်ႈၼၼ်လႄႈ ၵၢၼ်လီဢၼ်ႁဵတ်းဝႆႉၼႆႉ ၼင်ႇလုၵ်ႉၸဝ်ႉ ႁဵတ်းဝႆႉဝႆႉၸႃႉ ၶၢမ်ႇတႃၼွၼ်းလုသေႁဵတ်း ၶၢမ်ႇမူတ်းငိုၼ်းမူတ်းတွင်းသေလႄႈ ႁဵတ်းၵၢၼ်ၵၢပ်ႈသွမ်း ဝႆႉဝႆႉၸႃႉ သင်ႇၶႃႇၸဝ်ႈ လဵင်ႉပီႈၼွင်ႉမႃးပွႆး ပဵၼ်မိုၼ်ႇပဵၼ်ႁဵင် လၢႆမိုၼ်ႇလၢႆႁဵင် ႁႂ်ႈပေႃးလႆႈၵိၼ်လႆႈယႅမ်ႉ ပေႃးလႆႈယူႇလီၵိၼ်ဝၢၼ် ပေႃးလႆႈႁဵတ်းၵၢၼ်ၵုသူဝ်ႇ ၼႂ်းပွႆးပီၵွၼ်းၶမ်းၼႆႉ ဢၼ်ၸိူဝ်းၼၼ်ႉ ပဵၼ်ၵၢၼ်လီလၢႆလၢႆ။ ၵူၺ်းၵႃႈ ၵၢၼ်လီၸိူဝ်းၼႆႉ မၢင်ပွၵ်ႈၼႆႉ မၼ်းၵႂႃႇလိုမ်းပႅတ်ႈႁေ ၸႂ်ႁဝ်းၼႆႉ မၼ်းၵႂႃႇတိတ်းၸႂ် ၵႂႃႇတိတ်း ဢၼ်ပေႃးၸႂ် ဢၼ်ပဵင်းၸႂ် ဢၼ်ထုၵ်ႇၸႂ် ဢၼ်ၼိုင်ႈဢၼ်လဵဝ်ၼႃႇ မီးဢိတ်းၵေႃႈ ၸႂ်လႄႈ ၵုမ်ႇၵႂႃႇၸပ်းမၼ်းၼႆႉ ဝူၼ်ႉလွင်ႈမၼ်းလီလီ။ မီးၸဝ်ႈသြႃႇပၢင်ႇ ႁဵတ်းႁူဝ်ႉဢႃႈၼႃႇ ႁဵတ်းႁူဝ်ႉဢုတ်ႇ လႆႈၸႂ်ႉမႃးဢုတ်ႇ 500 ႁူၺ်ႇ တႃႇ 499 ႁူၺ်ႇၼႆႉတႄႉ ဢဝ်ၶပ်ႉၼႆႉၶႅမ်ႉၼႃႇ တႃႇႁူၺ်ႇၼႆႉ သမ်ႉၶပ်ႉၶႂ်ႈၽၢႆႇၽၢႆႇၵၼ် ၵႂႃႇတူၺ်းဢၼ်ၽၢႆႇၼၼ်ႉၶိုၼ်းမႃး ၼႄးတူဝ်ၵဝ်ႇမၼ်း ၵႂႃႇတုင်းသွမ်းၵေႃႈ ၵုမ်ႇဝူၼ်ႉလွင်ႈမႃးဢုတ်ႇဢၼ်ၽၢႆႇၼၼ်ႉၵႃႈ ၶိုၼ်းမႃးႁွတ်ႈၵျွင်းၶိုၼ်း သုင်းသွမ်းၵေႃႈ ဝူၼ်ႉလွင်ႈမႃးဢုတ်ႇဢၼ်ၼႆႉၵႃႈ ၵၢင်ၼႂ်ၵေႃႈ ဝူၼ်ႉၼၼ်ႉၵႃႈ ၵၢင်ၶမ်ႈၵေႃႈ ဝူၼ်ႉၼၼ်ႉၵႃႈ ဝႆႈၽြႃးၵေႃႈ ဝူၼ်ႉၼၼ်ႉ ၼွၼ်းၵေႃႈဢမ်ႇလပ်း ၵွပ်ႈပိူဝ်ႈသင်ၼႆ မၼ်းၼႄးတူဝ်ၵဝ်ႇဝႃႈ ႁဵတ်းသင်ၵေႃႈ ၵႂႃႇႁဵတ်းၸိူင်ႉၼႆၼႆ မႃးဢုတ်ႇၼႆႉ မၼ်းပွႆႇဝၢင်းတူဝ် ပွႆႇဝၢင်းပၼ်တူဝ်ၵဝ်ႇလႄႈ ဢမ်ႇဢီးလူတူဝ်ၵဝ်ႇလႄႈ ဢမ်ႇပွင်ႇၸႂ်လူတူဝ်ၵဝ်ႇလႄႈ ဢမ်ႇယွမ်းႁပ်ႉလႄႈ ၵွပ်ႈပိူဝ်ႈႁဵတ်းၸိူင်ႉၼၼ်လႄႈ ၵၢၼ်လီဢၼ်ႁဵတ်းဝႆႉ ဢၼ်ဝၢင်းမႃးဢုတ်ႇႁၢင်ႈလီလီ 499 ၼၼ်ႉ လိုမ်းပႅတ်ႈၼၼ်ႉ။ ၵွပ်ႈသင်လိုမ်းပႅတ်ႈၼၼ်ႉ ၵွပ်ႈပိူဝ်ႈဢမ်ႇလႆႈၽိုၵ်းဝႆႉ ဢမ်ႇမီးသတိ လွင်ႈလီၼၼ်ႉ ဢမ်ႇလႆႈတူၺ်း။ ၵွပ်ႈပိူဝ်ႈၼၼ်လႄႈ မိူင်းၵရိၵ်ႈၶဝ်ၼႆႉ ၶဝ်ႁွင်ႉဝႃႈ 80-20 theory ပၢႆးဝူၼ်ႉၼႃႇ ၼၼ်ႉၵေႃႈ ထီႇဢူဝ်ႇရီႇ သီႇပုၼ်ႈၼိုင်ႈပုၼ်ႈၼႃႇ။ ဢၼ်လီၼႂ်းပွႆးၼႆႉၼႃႇ မီးသီႇပုၼ်ႈၼႃႇ။ ဢၼ်ယဝ်ႉယဝ်ႉၼႆႉ တေမီးပုၼ်ႈ တီႈႁိူၼ်းၵေႃႈၸိူင်ႉၼႆ တီႈၵၢၼ်မၢၵ်ႈမီးၵေႃႈၸိူင်ႉၼႆ ယူႇတီႈလႂ်ၵေႃႈၸိူင်ႉၼၼ်။ ဢၼ်လီလီမၼ်းၼႆႉ တိုၵ်ႉၼမ်လိူဝ်ဢၼ်လီမၼ်း။ ၵူၺ်းၵႃႈ ဢၼ်ႁဝ်းၵႂႃႇဝူၼ်ႉၼႆႉၼႆႉ ပေႃးမီးလွင်ႈလီ ဢၼ်ႁဝ်းၵုမ်ႇၵႂႃႇဝူၼ်ႉ လွင်ႈဢၼ်လီ ဢၼ်လီဢၼ်လဵဝ်ၼႆႉ ပေႃးဝူၼ်ႉၼမ်ၵေႃႈ မၼ်းၵေႃႈၽႄႈမႃး တီႈဝူၼ်ႉၼမ်ၵေႃႈၽႄႈမႃး ၽႄႈမႃးၼႂ်းၸႂ်တိၵ်းတိၵ်းၼၼ်ႉၼႃႇ။ ဢၼ်ႁႂ်ႈမၼ်းၽႄႈၼႆႉ ႁွင်ႉဝႃႈ ၽႃႇဝၼႃႇ ဢေႃႈ ၵႂႃႇၽႄႈ ၽႄႈဢၼ်လီၼႆႉၼႃႇ။ ၵႂႃႇၽႄႈ ႁဵတ်းႁႂ်ႈၽႄႈ ပေႃးႁဵတ်းႁႂ်ႈၽႄႈၼႆႉ မႃးဢုတ်ႇဢၼ်ၸၢႆး ဢၼ်ၸၢႆးၼႆႉၼႃႇ မီးႁူၺ်ႇ ၵူၺ်းၵႃႈ ဝူၼ်ႉၼႆႉ ဝူၼ်ႉ ပေႃးဝူၼ်ႉ 500 ၵမ်းၼႆႉ မၼ်းပဵၼ်မႃးလၢႆႁူၺ်ႇဢႃႈ 500 ႁူၺ်ႇဢႃႈ ဢဝ်ၼမ်လိူဝ် 499 ႁူၺ်ႇၼႆႉၶႃႈ။ ဢၼ်တီႈတႄႉၼႆႉ မီးႁူၺ်ႇလဵဝ်ဝႆႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းတေလႆႈ ဢၼ်ဝႃႈ positive thinking ၼႆႉ ၼႂ်းၽဝႁဝ်းၼႆႉ ဢၼ်မေႃဝူၼ်ႉလွင်ႈလီ မေႃတူၺ်းလွင်ႈလီၼႆႉ ဢၼ်ၼၼ်ႉ လူဝ်ႇလႆႈၽိုၵ်းပၼ်သေႇသေႇ လႆႈၽိုၵ်းမုတိတႃႇသေႇသေႇ။ ဝူၼ်ႉတူဝ်ၵဝ်ႇၵေႃႈ ႁဝ်းမေႃဝူၼ်ႉလွင်ႈလီ မေႃတူၺ်းဢၼ်ႁၼ်ဢၼ်လီမၼ်း မေႃၸူမ်းၸွမ်းတူဝ်ၵဝ်ႇ ၸဝ်ႈၶူးလႆႈၸူမ်းၸွမ်းတူဝ်ၵဝ်ႇ။ ႁဝ်းဢွၼ်ႁဵတ်း ပၢင်ၵုမ်ပႃႇလိၶွၼ်ႇၾရႅၼ်ႉၼၼ်ႉ မၼ်းဢွင်ႇၵႂႃႇ ႁဝ်းၵေႃႈၸူမ်းၸွမ်းတူဝ်ႁဝ်း ဢဝ်ၵုင်ႇဢဝ်မုၼ်တူဝ် ၸိူဝ်းပဵၼ်လုၵ်ႈၼွင်ႉတပႄးၸဝ်ႈၶူးၶဝ် ၶဝ်ၸဝ်ႈၵေႃႈဢွၼ်ၶတ်းၸႂ်ႁဵတ်းၼႆ ႁဝ်းတူၺ်းၵေႃႈ ႁဝ်းၸူမ်းၸွမ်းထႅင်ႈၼႆ ပဵၼ်ပီႇတိၸွမ်းတူဝ်ၵဝ်ႇထႅင်ႈ။ တူၺ်းတၵႃႇၶဝ် ၸိူဝ်းဢၼ်မႃးၵၢပ်ႈသွမ်း ၸိူဝ်းဢၼ်လူႇလူတ်ႉလူႇၵႃးၵေႃႈ ပဵၼ်မုတိတႃႇၸိူဝ်းၼၼ်ႉ။ မႃးတူၺ်းတီႈၼႆႈၵေႃႈၼႆႉ ဝၼ်းၵိူတ်ႇပီၵူၼ်းၶမ်းႁဝ်း တီႈလၢႆးၶႃႈၼႆႉ ဢၼ်ၵူၼ်းလူင်ၶဝ်မႃး ဢၼ်ၼႆႉ ႁဝ်းၵေႃႈဢဝ်မူၼ်း ဢဝ်ၵုင်ႇဢဝ်မုၼ် ႁဝ်းၵေႃႈၸူမ်း ၸူမ်းၸွမ်းတူဝ်ၵဝ်ႇ။ ဢဝ်ပိူၼ်ႈမႃး ပိူၼ်ႈမီးမဵတ်ႉတႃႇၼႂ်းႁဝ်း ပိူၼ်ႈမႃး ပိူၼ်ႈၸႂ်ႈၼေႃႈ ၸင်းႁဝ်းသေလႄႈမႃး ပိူၼ်ႈမီးမဵတ်ႉတႃႇၼႂ်းႁဝ်းသေလႄႈမႃး ပိူၼ်ႈႁူႉႁဝ်းဢမ်ႇပၼ်သင်ၶဝ်လႆႈ ႁဝ်းဢမ်ႇမီးသင်တွပ်ႇတႅၼ်းၶဝ်ၼႆ လိူဝ်သေထမ်ႇမ ဢမ်ႇမီးသင်တွပ်ႇတႅၼ်း။ ၵူၺ်းပိူၼ်ႈမႃး တၵႃႇပေႃႈမႄႈၶဝ်ၼႆႉ ႁူႉၸဝ်ႈၶူးထမ်ႇမ ဢမ်ႇမီးသင်ပၼ် မၢင်ပွၵ်ႈၼႆႉပၼ် မႆလၢပ်ႈၵူၺ်းၼႆ ယင်းဢမ်ႇၸႂ်ႈၵေႃႉ ယင်းဢမ်ႇၸႂ်ႈၵေႃႉ ဢၼ်ၼႆႉၵေႃႈမႃး ဢၼ်ၼႆႉႁဝ်းၵေႃႈဢဝ်ၵုင်ႇဢဝ်မုၼ် ႁၼ်တီႈတၵႃႇပေႃႈမႄႈၶဝ် ဢွၼ်ၵၼ်မႃး ၼမ်ၵူၼ်းၼမ်ပဵၼ်ထၢၼ်ႇၼႆႉ ဢဝ်ၵုင်ႇဢဝ်မုၼ် ႁဝ်းသမ်ႉဢဝ်ၵုင်ႇဢဝ်မုၼ် ၸိူဝ်းဢၼ်ႁဵတ်းပၢင်ပွႆး ၸိူဝ်းဢၼ်မႃးၶဝ်ႈပွႆး ၸိူဝ်းဢၼ်ႁဝ်းတူၺ်းၵေႃႈလႄႈၵေႃႈ ႁဝ်းႁၼ်လွင်ႈလီ ႁၼ်မဵတ်ႉတႃႇဝႆႉ ႁဝ်းၽိုၵ်းဢၼ်ၼႆႉဝႆႉ။ ပေႃးဢမ်ႇၸႂ်ႈၸိူင်ႉၼႆၼႆၼႃႇ ၵၢၼ်ၼမ်တႃႇၼႆႉ ႁိူဝ်ႉႁႄႉ သွမ်းၵေႃႈဢမ်ႇသုင်းလႆႈၶႃႈၼႆႉ။ မိူဝ်ႈဝႃးၼႆႉ ႁဝ်းသုင်း 4 ဝႃႇၼႆႉ ပိူၼ်ႈဢမ်ႇၶႂ်ႈႁၢၼ်ႉ သုင်း 4 ဝႃႇ။ မိူဝ်ႈၼႆႉ ႁဝ်းသုင်း 2 ဝႃႇၼႆႉ ပိူၼ်ႈဢမ်ႇၶႂ်ႈႁၢၼ်ႉၸႂ်။ တႄႉၵေႃႈဝႃႈ ႁဵတ်းသင် သုင်း 4 ဝႃႇၼႆႉ ဢဝ် 2 ဝႃႇႁၢႆၵႂႃႇတင်းလႄႈ သုင်း 2 ဝႃႇၼႆႉ ၼႆႉၵေႃႈၼမ်ၼႃႇ။ ႁဵတ်းသင် ၵၢၼ်ၼမ်တႃႇၼႆႉ ထိုင်သုင်းၼႆႉ 4 ဝႃႇၼႆႉ ၵေႃႈ ႁဝ်းပဵၼ်ပီႇတိၼႆႉၼႃႇ ပဵၼ်ပီႇတိၸွမ်းတၵႃႇပေႃႈဢွၵ်ႇမႄႈဢွၵ်ႇၶဝ်။ ၽၵ်းၼႆႉ တၵ်းဝၢၼ်ၼႃႇၵေႃႈဝၢၼ်ၼၼ်ႉၼႃႇ ၼႃႇ ၵူၺ်းႁဝ်းၵူဝ်ၽွင်ဝၢၼ် ၵူဝ်ၽွင်ႁဝ်းလၢတ်ႈဝႆႉတင်း သႂ်ႇၽွင်ဝၢၼ်မႃးၵေႃႈ ႁဝ်းဢမ်ႇၼဵင်ႈၵေႃႈၼႃႇ ၵူၺ်းႁဝ်းဢမ်ႇၵိၼ်ၵူၺ်း ႁဝ်းဢမ်ႇၼဵင်ႈၵေႃႈ ၼႆႉ ဢၼ်ၼႆႉ ပေႃးပဵၼ်ၸိူင်ႉၼႆၸိုင်ၼႆ ႁႅင်းၸႂ်ၼႆႉ ဢၼ်ႁဝ်းဢဝ်ပဵၼ်ငဝ်ႈငႃႈမၼ်းသေလႄႈ ႁဝ်းၵႂႃႇ ႁဝ်းပႆၶၢဝ်းတၢင်းသိဝ်ႇၼႆႉ မၼ်းဢမ်ႇသဵင်ႈလႆႈ။ ႁႅင်းၸႂ်ၼႆႉ ဢမ်ႇသဵင်ႈလႆႈ။ တၢင်းယၢပ်ႇၽိုတ်ႇၼႆႉ ႁဝ်းၺႃးမႃးၼမ်ၼႃႇ ၵူၺ်းႁႅင်းၸႂ်ၼႆႉ ဢမ်ႇသဵင်ႈလႆႈ ဢမ်ႇမူတ်းလႆႈ ၵွပ်ႈသင်ဢမ်ႇမူတ်းလႆႈၼႃႇၼႆႉ။ ဢၼ်ႁဝ်းႁဵတ်းလႆႈၼႆႉ ႁဝ်းပဵၼ်မုတိတႃႇၸွမ်းတူဝ်ၵဝ်ႇ တေလႆႈမေႃယွင်ႈတူဝ်ၵဝ်ႇၼႃႇ။ ၸဝ်ႈသြႃႇဝိပသ်သၼႃႇဝႃႈၼႃႇ ပေႃးယွင်ႈလႆႈ ယင်းပႆႇၶိုၼ်ႈၵူၼ်းၵေႃႉၼႆႉတႄႉ ဢမ်ႇၶဝ်ႈၵၢၼ်ၼႃႇ။ ပေႃးယွင်ႈၼႆ လူဝ်ႇၶိုၼ်ႈဢိတ်း မေႃယွင်ႈတူဝ်ၵဝ်ႇၽွင်ႈ ၼႆႉႁဵတ်းမုတိတႃႇ။ ပေႃးပိူၼ်ႈမႃးယွင်ႈ လူဝ်ႇၶိုၼ်ႈႁႃႉၼႃႇ။ ႁဝ်းလူဝ်ႇၶႂ်ႈယွင်ႈပိူၼ်ႈၼႆႉ ႁႂ်ႈပိူၼ်ႈၶိုၼ်ႈၸွမ်းၵၼ် ၶိုၼ်ႈတင်းမူတ်း ၶိုၼ်ႈယႂ်ႇမႂ်ႇသုင်တင်းမူတ်း ယႃႇပေတဵၵ်းၵၼ်။ ဢမ်ႇမီးၵူၼ်းၶႂ်ႈထုၵ်ႇတႅမ်ႇ ဢမ်ႇမီးၵူၼ်းၶႂ်ႈထုၵ်ႇတႅမ်ႇ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈၼႆႉၼႆႉ လီဢဝ်ႁႂ်ႈလီထႅင်ႈ မဵတ်ႉတႃႇၼႆႉ ဢၼ်မီးၶွပ်ႇၼႆႉၵေႃႈ ႁႂ်ႈၶွပ်ႇလႅၼ်မၼ်းၼႆႉ ပေႃးၵႂၢင်ႈၵႂႃႇ ၵႂၢင်ႈၵႂႃႇ ၼႆၼႆႉၼႆႉ မိူဝ်ႈၼႆႉ ၸဝ်ႈၶူးၶႂ်ႈပိုၼ်ၶၢဝ်ႇဝႃႈ ငိုၼ်းတၢင်းလူႇ ဢၼ်တၵႃႇၶဝ်လူႇမႃး ၼႂ်းၶၢဝ်းတၢင်းပီၼိုင်ႈၼႆႉၼႃႇ ဢၼ်လူႇပႅတ်ႈတၢင်ႇတီႈၵေႃႈလူႇဢဝ် ၵူၺ်းၵႃႈ ဢၼ်ပႆႇလူႇ တိုၵ်ႉမီးယူႇၼႂ်းမိုဝ်းၼႆႉ တႃႇ 150 သႅၼ် ၸဝ်ႈၶူးတေဢဝ်တင်ႈပဵၼ် ငိုၼ်းၵွင်ၵၢင် တႃႇလုၵ်ႈဢွၼ်ႇ တီႈမိူင်းၼၢႆးၶႃႈၼႆႉ ႁႂ်ႈၶဝ်ၵေႃႈ ၶိုၼ်ႈၸၼ်ႉၸွမ်လႆႈ။ ပေႃးၵႂႃႇၶိုၼ်ႈၸၼ်ႉၸွမ်လႆႈ ပေႃးၶဝ်လူဝ်ႇငိုၼ်းၼႆၼႆႉ ၶဝ်မႃးယွၼ်းတီႈၼႆႈလႆႈ ၵူၺ်းႁဵတ်းၸိူင်ႉၼင်ႇ ပိူင်ၼွၵ်ႈမိူင်းၼႃႇ တႅမ်ႈဢႅပ်ႉပလီႇၶေးသျိၼ်း သျှဝ်ႈလွႃႇၼၼ်ႉသေလႄႈ မီးတၢင်းယၢပ်ႇၽိုတ်ႇၸိူင်ႉႁိုဝ်ၼႆ လၢတ်ႈၼႄဢၼ်ၼႆႉ တေဢဝ်ၼႆႉၸွႆႈထႅမ်။ ၵမ်ႈၽွင်ႈ တၵႃႇၶဝ်တေဝႃႈ တႃႇၵူၼ်းၼႂ်းၶႃႈၵေႃႈ တေဝႃႈၸိူင်ႉၼႆ ႁဝ်းႁဵတ်းမႃးၼႆႉ ႁဝ်းႁဵတ်းၼွၵ်ႈၼႂ်းၶႃႈမၼ်း လွၼ်ႉဢၼ်ႁဝ်းၸွႆႈထႅမ်ၼႆႉ တွၼ်ႈတၢင်းၵႃလိၸိူဝ်းၼႆႉၵေႃႈမီး တၢင်းၵျွၵ်ႉမႄးၵေႃႈမီး တၢင်းၽႃၵၢၼ်ႉၵေႃႈမီး ယၢင်ႇၵုင်ႇၵေႃႈမီး ဢၼ်ၶိုၼ်ႈၶႅၼ်းယူႇတီႈမၼ်းတလေးၵေႃႈမီး လွၼ်ႉလၢႆးၶႃႈၼႆႉ မၼ်းပႆႇပႃးသေၵေႃႈ ႁဝ်းၸွႆႈၼႆႉ ၼႂ်းပွၵ်ႈၼႆႉတႄႉ ႁဝ်းဝႃႈ ၽၢင်ႁူၵ်းတီႈ ၽၢင်ႁူၵ်းၽၢင်ႁႄႉၼႆႉ မႃးၶွပ်ႈၶိုၼ်းမိူင်းလၢႆးၶႃႈၼႆႉၼႃႇ ပိူၼ်ႈၶႂ်ႈႁူႉၼႃႇၼႃႇ ႁဵတ်းသင်လႄႈ ႁဝ်းမႃးႁဵတ်းယၢင်ႇဝၼ်းၵိူတ်ႇတီႈလၢႆးၶႃႈၼႆႉၼႃႇ ႁဝ်းလႆႈလၢတ်ႈၼႄပုမ်ႇဢၼ် ပိူၼ်ႈဝႃႈ သၵၢႆးၼၼ်ႉ ၶဝ်မႃးထၢမ်ႁဝ်းဝႃႈ ႁဵတ်းသင်လႄႈ မႃးႁဵတ်းဝၼ်းၵိူတ်ႇတီႈၼႆႈၼႃႇ ႁဝ်းတေတွပ်ႇယၢဝ်းၵေႃႈ မၼ်းၸႃႉ ႁဝ်းဢမ်ႇတွပ်ႇၶဝ် မိူဝ်ႈၼႆႉ ႁဝ်းမႃးတွပ်ႇတီႈၼႆႈၼႃႇ ႁဝ်းလၢတ်ႈၼႃႇ မီးဢပုမ်ႇဢၼ်ၼိုင်ႈ မိူဝ်ႈၵူႈပွၵ်ႈၼႆႉ မီးၵူၼ်းၵေႃႉမၼ်း ၶႅၵ်ႇမၢၵ်ႇႁိၼ်ဝႃႈၼႆ ၶႅၵ်ႇမၢၵ်ႇႁိၼ် ယၢင်ႇတွၵ်ႇမၢၵ်ႇႁိၼ်ၼၼ်ႉၼႃႇ ဢဝ်သိဝ်ႇတွၵ်ႇမၢၵ်ႇႁိၼ် တီႈၸၼ်ႉၸွမ်ဢွင်ႇသူတ်ႉၼႆႉ ဢၼ်ၶဝ်ႁဵတ်းႁူင်း ဢၼ်ၶဝ်ႁဵတ်းၸၼ်ႉၸွမ်ၼႆႉၼႃႇ ပိူၼ်ႈဢဝ်မၢၵ်ႇႁိၼ်ႁဵတ်းၼႆႉ မၼ်းၸႃႉဢဝ်မၢၵ်ႇဢုတ်ႇႁဵတ်း ၵွပ်ႈၼၼ် မၼ်းၶၢမ်ႇႁိုင်ၼႃႇ 900 ပီ တိုၵ်ႉယူႇလႆႈ။ ဝၼ်းၼႆႉ ၵူၼ်းဢၼ်တွင်ႈမၢၵ်ႇႁိၼ်ၼႆႉ မၼ်းတွင်ႈမၢၵ်ႇႁိၼ် ႁဵတ်းမၢၵ်ႇႁိၼ် တွင်ႈမၢၵ်ႇႁိၼ် ႁဵတ်းၼႆတႄႉ ၵဝ်ၼႆႉၵုမ်ႇ တွႆႇမၢၵ်ႇႁိၼ်ဝႆႉၼႆႉ တေႃႈလွၼ်ႉၸွင်ႇၸိူဝ်းၼႆႉတႄႉ ဢွင်ႇတီႈၵႂႃႇႁေ ၵႂႃႇပဵၼ်ၶူးႁေ ၵမ်းမႃးပဵၼ်ပႃႇမွၵ်ႉၶ ပဵၼ်ၽြႃး ၵမ်းမႃးပဵၼ်ၶူးယႂ်ႇႁေ ၵဝ်ၼႆႉတႄႉ ဝၼ်းလႂ်ဝၼ်းလႂ်ၵေႃႈ ၵုမ်ႇတွႆႇမၢၵ်ႇႁိၼ်ၼၼ်ႉၼႃႇ မၼ်းမိူဝ်ႇတူဝ်မၼ်း မၼ်းၸၢင်ႈတူဝ်မၼ်း မၼ်းၶႂ်ႈပဵၼ်ယႂ်ႇ မိူဝ်ႈၽွင်းၼၼ်ႉ မၼ်းတွႆႇမႃးၵေႃႈ ႁိုင်ဢဝ် 2-3 ၸူဝ်ႈမူင်းၼႆၶႃႈၼႆႉ လႅတ်ႇသမ်ႉထွင်ႇမႃးၼႆႉ ဢဝ်လႅတ်ႇၼႆႉလႄႈ ၵျႃႉတႄႉၼႆႉ ၵျႃႉလိူဝ် ၵူၼ်းတွႆႇမၢၵ်ႇႁိၼ် ၵျႃႉလိူဝ် လွၼ်ႉၸွင်ႇဢၼ်ယူႇတီႈၸၼ်ႉၸွမ်ဢွၵ်ႉသူၼႆႉ ၵျႃႉလိူဝ် သြႃႇၶဝ်ထႅင်ႈၵွၼ်ႇ သြႃႇၶဝ်ၸိူဝ်းၼႆႉၵေႃႈ ပေႃးဢမ်ႇမီးလႅတ်ႇၼၼ်ႉၼႆႉ ဢမ်ႇၸၢင်ႈၵႂႃႇၸၢင်ႈပႆ တူၼ်ႈမႆႉတူၼ်ႈမၢၵ်ႇၸိူဝ်းၼႆႉၵေႃႈ ဢမ်ႇဢွၵ်ႇလႆႈ ပေႃးဢမ်ႇမီးတူၼ်ႈမႆႉတူၼ်ႈမၢၵ်ႇၸိူဝ်းၼႆႉ ဢမ်ႇမီးၶဝ်ႈၸုမ်ႇၸိူဝ်းၼႆႉ ဢမ်ႇမီးၶဝ်ႈၸိူဝ်းၼႆႉၼႆ ၶဝ်ၸိူဝ်းၼႆႉၵေႃႈ ဢမ်ႇၸၢင်ႈၵိၼ်ၶဝ်ႈလႆႈ ဢမ်ႇပဵၼ်ၵူၼ်းလႆႈၵွၼ်ႇ။ ႁဵတ်းၼႆၵမ်းၼႆႉဝႃႈ ၵၢင်ဝၼ်းၼႆႉ ႁႅင်းယႂ်ႇၼႃႇ ၶႂ်ႈပဵၼ်ၵၢင်ဝၼ်းၼႆႉၵေႃႈၼႆႉ ဢမ်ႇၶႂ်ႈပဵၼ်ၵူၼ်းတွႆႇမၢၵ်ႇႁိၼ်ဢႃႈ ၶုၼ်သိၵျႃးငိၼ်းႁေ ၸင်ႇဝႃႈ ပေႃးၼႆၵေႃႈ ႁႂ်ႈပဵၼ်ၵၢင်ဝၼ်းၼႆႉ ပဵၼ်ၵၢင်ဝၼ်းၵႂႃႇၵေႃႈၼႆႉ ပဵၼ်ၵၢင်ဝၼ်းၸူမ်းၼႃႇ ပေႃးဢမ်ႇမီးၵၢင်ဝၼ်းၼႆႉ တူၼ်ႈမႆႉတူၼ်ႈမွၵ်ႇတူၼ်ႈမၢၵ်ႇၵေႃႈ ဢမ်ႇယႂ်ႇလႆႈ ၵူၼ်းၵေႃႈ ဢမ်ႇၵႂႃႇၵႂႃႇပႆပႆလႆႈၼႆ ၸူမ်း တိုၵ်ႉဢဝ်ၵုင်ႇဢဝ်မုၼ်တူဝ်ၵဝ်ႇ ပဵၼ်ၵဝ်ၵမ်းၼႆႉၼႃႇ ၵဝ်ယႂ်ႇၼႆ ၵဝ်ယႂ်ႇၼႆ ၵဝ်ပဵၼ်ၵဝ်ၼႃႇ ပဵၼ်ၵဝ် ဢၼ်ၼႆႉ ၸင်ႇၵွႆႈတူၺ်း ၽိူဝ်ႇတူၺ်းၵႂႃႇတင်း တူၺ်းၵႂႃႇတူၺ်းၶိုၼ်း တင်းၵူၼ်းတင်းၼၼ်ႉၵေႃႈ ၵဝ်ထွင်ႇလႅင်းမၼ်း ၸင်ႇလႆႈၵႂႃႇလႆႈ တၢင်းၼၼ်ႉၵေႃႈ ၸင်ႇထွင်ႇလႅင်း ၸင်ႇလႆႈၵႂႃႇလႆႈ လူဝ်ႇဝႃႈၸိူင်ႉၼၼ်။ ၵမ်းၼႆႉ ၽိူဝ်ႇၵႂႃႇတူၺ်းတိင်ႇ ထွင်ႇၼႆႉ သမ်ႉဢမ်ႇလႆႈဢႃႈၼႃႇ၊ မၼ်းၵႂႃႇလပ်းသိင်ႇဝႆႉဢႃႈ။ ႁဵတ်းသင်လပ်းသိင်ႇဝႆႉၼႆ ၵွပ်ႈပိူဝ်ႈမွၵ်ႇၵုမ်ႇမႃးႁဵတ်း။ ၵဝ်ယူႇဢႃႈ ၵၢင်ဝၼ်းၼႆႉ မၼ်းမီးဢႃႇၼႃႇယႂ်ႇလိူဝ်ပိူၼ်ႈ ႁႅင်းယႂ်ႇလိူဝ်ပိူၼ်ႈ ၼႂ်းၵမ်ႇၽႃႇၼႆႉ မၼ်းပႆႇၸႂ်ႈၵွၼ်ႇၼႆ။ တီႈတႄႉ မွၵ်ႇၵုမ်ႇၼႆႉယႂ်ႇ မီးႁႅင်းယႂ်ႇ မၼ်းၵေႃႈၶႂ်ႈပဵၼ်မွၵ်ႇၵုမ်ႇ သူးတွင်းႁႂ်ႈပဵၼ်မွၵ်ႇၵုမ်ႇ ယွၼ်းႁႂ်ႈပဵၼ်မွၵ်ႇၵုမ်ႇၼႆၵေႃႈၼႃႇ ယူႇတီႈၵၢင်ဝၼ်းၼႆႉ မႃးပဵၼ်မွၵ်ႇၵုမ်ႇၵေႃႈၼႃႇ။ မွၵ်ႇၵုမ်ႇမၼ်းၸူမ်းၼႃႇၵေႃႈၼႃႇ ဝႅၼ် ၵႃႈၵႃႈ ဝႅၼ် ဝႅၼ် ဝႅၼ်ၼႆႉ လိူဝ်ဢၼ်ပဵၼ်ၵႃႈၼူၵ်ႉၵႃႈတူဝ်တႆးၼႆႉၼႃႇ ဝႅၼ်ၼိူဝ်ၵၢင်ႁၢဝ်ၼႆႉ ၵႂႃႇၵႂႃႇမႃးမႃး ၵျႃႉၼႃႇ ၶႂ်ႈၵႂႃႇတၢင်းလႂ်ၵေႃႈလႆႈ ၶႂ်ႈၵႂႃႇတၢင်းလႂ်ၵေႃႈလႆႈ မီးႁႅင်းၼႃႇၵေႃႈၼႃႇ။ တူၺ်းလူး ၵၢင်ဝၼ်းၼႆႉ ႁႅင်းၼႃႇၼႃႇၵေႃႈ ပေႃးၵဝ်ၵႂႃႇႁႄႉပႅတ်ႈၼႆ မၼ်းၸၢင်ႈႁဵတ်းသင်။ မၼ်းတိုၵ်ႉဝႃႈၸိူင်ႉၼၼ်ၵေႃႈၼႃႇ ဢၢင်ႈတိုၵ်ႉၵႃႈတိုၵ်ႉဝႅၼ် ၶႂ်ႈၵႃႈၵႂႃႇတၢင်းၸၢၼ်း သမ်ႉၵႂႃႇႁွတ်ႈတၢင်းၸၢၼ်း သမ်ႉၵႂႃႇႁွတ်ႈတၢင်းႁွင်ႇၵႂႃႇၼၼ်ႉၼႃႇ ၵွပ်ႈပိူဝ်ႈသင်ၼၼ်ႉ လူမ်းမႃးထွင်ႇပႅတ်ႈ လူမ်းမႃးထွင်ႇပႅတ်ႈ။ ၵဝ်ဝႃႈ ၵဝ်ပဵၼ်မွၵ်ႇၵုမ်ႇၼႆႉ ႁႅင်းယႂ်ႇၼႃႇၼႆႉ ၵျႃႉၼႃႇ သမ်ႉပႆႇၵျႃႉလႆႈတႄႉ ငွင်ႇၼႆႉ ဢၼ်ၵျႃႉလႆႈၵေႃႈ ထိုင်မီး ဢၵျၢင်ႇပႆႇတိုၵ်းဢဝ်ၼၼ်ႉၼႃႇ။ ယူႇတီႈမွၵ်ႇၵုမ်ႇၼႆႉၵေႃႈၼႆႉ သမ်ႉၶႂ်ႈပဵၼ်လူမ်းၼၼ်ႉၼႃႇ။ ပေႃးၼၼ်ၵေႃႈ ၶုၼ်သီၶဵဝ် ပေႃးၶႂ်ႈပဵၼ်လူမ်းၵေႃႈ ပဵၼ်သေလႄႈ ပဵၼ်လူမ်းၶႃႈၼႆႉ ထူဝ်းၵႂႃႇထူဝ်းၶိုၼ်း ႁူဝ်ၵျႃႉၼႆၶႃႈၼႆႉတႄႉ ၵူၼ်းၵူႈၵေႃႉ ပေႃးဢမ်ႇပႃးၶဝ်ၼႆႉ ဢမ်ႇထူၺ်ႈၸႂ်လႆႈ ၶဝ်ဢမ်ႇယူႇလႆႈ တၢႆမူတ်းဢႃႈ။ ဢဝ်ၵုင်ႇဢဝ်မုၼ်တူဝ်ၵဝ်ႇ ပဵၼ်ၵဝ်ထႅင်ႈၼႆႉ ၵဝ် ထူဝ်းၵႂႃႇတၢင်းလႂ် ထူဝ်းတူၼ်ႈမႆႉယႂ်ႇမႆႉ တူၼ်ႈမႆႉလူင်ၵေႃႈ ဢၼ်လူမ်ႉၵေႃႈလူမ်ႉ ဢၼ်ၵိူင်းၵေႃႈၵိူင်း ဢၼ်ပဵၼ်ၽုၼ်ႇမုၵ်ႉၵေႃႈပဵၼ် မိူၼ်ၸိူင်ႉၼင်ႇတီႈမၼ်း ၵႂႃႇတၢင်းလႂ် ပႆတၢင်းလႂ်ၵေႃႈ ပဵၼ်ၽုၼ်ႇမုၵ်ႉၵႂႃႇသေ မိူၼ်ၸိူင်ႉၼၼ် လူမ်းၼႆႉ မၼ်းႁႅင်းယႂ်ႇ ထူဝ်းၵႂႃႇထူဝ်းၶိုၼ်း ၵမ်းၼႆႉ ထူဝ်းၵႂႃႇ ၵႂႃႇၺႃးလွႆၵမ်းၼႆႉ ၵႂႃႇၺႃးလွႆ ထူဝ်းတူၺ်းၵမ်းၵေႃႈ လွႆၼၼ်ႉ ဢမ်ႇတူင်ႉၼိုင်၊ ထူဝ်းတူၺ်းထႅင်ႈၵမ်းၵေႃႈ ဢမ်ႇတူင်ႉၼိုင်။ ဢၼ်ၼႆႉ ဢမ်ႇၸႂ်ႈလၢႆးၼႆ။ ၵဝ်ဝႃႈ လူမ်းၼႆႉ ႁႅင်းယႂ်ႇလိူဝ်ပိူၼ်ႈၼႆႉ ဢမ်ႇပႆႇၸႂ်ႈၼႆ။ ဢၼ်ႁႅင်းယႂ်ႇလိူဝ်ၵဝ် တိုၵ်ႉမီးယူႇၼႆႉ ပဵၼ်လွႆၼႆႉ သူးတွင်းႁႂ်ႈလႆႈပဵၼ်လွႆ ႁႂ်ႈလႆႈပဵၼ်လွႆ။ ၶုၼ်သီၶဵဝ် ပိူၼ်ႈၵေႃႈပဵၼ်လွႆၼႃႇ ပဵၼ်လွႆၵႂႃႇၵမ်းၼႆႉ ပဵၼ်လွႆဢဝ်ၼႆ ၸူမ်းၼႃႇ တူၺ်းလူးၵမ်းၼႆႉ။ ၵၢင်ဝၼ်းထွင်ႇမႃးၼႆႉ ပေႃးၵဝ်ႁႄႉပဵၼ်ၼၼ်ႉ ၵေႃႈဢမ်ႇၵႂႃႇထိုင်တၢင်းပုၼ်ႉ၊ လူမ်းထူဝ်းမႃး ပေႃးၵဝ်ႁႄႉပဵၼ် ၵေႃႈဢမ်ႇၵႂႃႇထိုင်တၢင်းပုၼ်ႉ။ ၵဝ်ၼႆႉ ႁႅင်းယႂ်ႇၼႃႇၼႆ ၸူမ်းၼႃႇၵေႃႈၼႆၼႃႇ။ တူဝ်ၸဝ်ႈၵဝ်ႇပဵၼ်လွႆ မိူင်းႁဝ်းၼႆႉ ပူႇလွႆၼၢႆးလွႆၼႆႉ လိူင်ႇၼႃႇ ပဵၼ်လွႆ ယူႇပႆႇႁိုင်ၼၢၼ်းၵေႃႈၼႆႉ သမ်ႉငိၼ်းသဵင်ဢႃႈ ၵမ်းၼႆႉ ငိၼ်းသဵင် တွၵ်ႇတႅၵ်ႇ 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 သဵင်တွၵ်ႇတႅၵ်ႇ တွၵ်ႇတႅၵ်ႇ ဢီႈသဵင်သင်ၼႆၼႆႉ ၽိူဝ်ႇတူၺ်း ပဵၼ်ၵူၼ်းမႃးတွႆႇမၢၵ်ႇႁိၼ်ဢဝ်ၼႆၼႃႇ ဢဝ်မၢၵ်ႇႁိၼ်မႃး ၵဝ်ဝႃႈၼႆ ၵဝ်ၼႆႉ ႁႅင်းယႂ်ႇလိူဝ်ပိူၼ်ႈဢဝ်ၼႆ ၵူၼ်းၼႆႉ သမ်ႉမႃးယႃႉလွႆလႆႈၼႆ မႃးတွႆႇမၢၵ်ႇႁိၼ်။ တီႈတႄႉၼႆႉ ဢၼ်ႁႅင်းယႂ်ႇလိူဝ်လွႆၼႆႉ ပဵၼ်ယၢင်ႇၼႆ ပဵၼ်မၢၵ်ႇႁိၼ် ပဵၼ်ၵူၼ်းတွႆႇမၢၵ်ႇႁိၼ် ၶိုၼ်းၵႂႃႇပဵၼ်ၵူၼ်းတွႆႇမၢၵ်ႇႁိၼ်ၶိုၼ်းၼၼ်ႉၼႃႇ။ ၵူၼ်းတွႆႇမၢၵ်ႇႁိၼ်ၼႆႉ ၶိုၼ်းပဵၼ်ၵူၼ်းတွႆႇမၢၵ်ႇႁိၼ်ၶိုၼ်းၼႃႇ။ ၸဝ်ႈၶူးထမ်ႇမ ၵိူတ်ႇတီႈဝၢၼ်ႈၼွင်ပၢင်ၼႃႇ။ ဝၢၼ်ႈၼွင်ပၢင်ၼႆႉ မီးသင်ၼႆ ႁဝ်းၵေႃႈၵႂႃႇၼႃႇ ၵႂႃႇယူႇၸွမ်းပဵၼ်ၵၢတ်ႈပၢင်လူင် ၵႂႃႇပဵၼ်ၵၢတ်ႈပၢင်လူင် ယူႇလႆႈ 2-3 လိူၼ်ၼႃႇ ပႆႇပဵင်းၸႂ် ၵႂႃႇယူႇၸွမ်းဝေႇလုဝုၼ်ႇ ၸဝ်ႈသြႃႇၸွမ်းဝေႇလုဝုၼ်ႇ ႁဝ်းမႃးၸွမ်းၼႃႇ လႆႈပီ ၸွမ်းဝေႇလုဝုၼ်ႇၼႃႇ ၸဝ်ႈသြႃႇ တိုၵ်ႉၶျႃႉသမ်ႇမူႇလႃႇၶိုၼ်းၼႃႇ မိူဝ်ႈပၢၼ်ႁဝ်းၼႃႇ ၵႂႃႇယူႇတီႈဢၼ်သင်ႇၶႃႇၼမ်ၼမ် ပိူၼ်ႈသွၼ်လဵၵ်ႉလီလီ ၵႂႃႇယူႇတီႈမိူင်းယွင်ႁူၺ်ႈၼႃႇ သင်ႇၶႃႇၼမ်ၼႃႇ မီးၵူႈၸၼ်ႉ ယူႇတီႈ 5 ပီ ႁႂ်ႈၵမ်းၼႆႉ ၶႂ်ႈမိူဝ်ႇမႃးၼႃႇ ၶႂ်ႈမိူဝ်ႇမႃး ပဵၼ်မွၵ်ႇၵုမ်ႇၼႆၵမ်းၼႆႉ ပဵၼ်မွၵ်ႇၵုမ်ႇမႃးၼႃႇ ၸႂ်ၼႆႉၶႂ်ႈပိဝ်မႃး ပႆႇပေႃးၶႂ်ႈ လူဝ်ႇႁႃထႅင်ႈ ဢၼ်ထႅင်ႈယႂ်ႇလိူဝ်ၵဝ်မီးသင်ၼႃႇ ပဵၼ်လူမ်းၼႃႇ ၶႂ်ႈပဵၼ်လူမ်း ၶႂ်ႈၵႂႃႇယူႇႁွတ်ႈပၵူဝ်းၼႃႇ ႁွတ်ႈပၵူဝ်းယူႇထႅင်ႈ 5 ပီ ပဵၼ်ၶူးမႃး ပဵၼ်ၶူးမႃး ပႆႇႁၢၼ်ႉၸႂ်ၼႃႇ ၶႂ်ႈၵႂႃႇယူႇမၼ်းတလေး ၶႂ်ႈလႆႈၸႂ်ၸႂ်တီႈႁၢၼ်ႉဝႃႈၼႃႇ တင်းၸိုဝ်ႈၼႆႉ ၶႂ်ႈသိုပ်ႇယုၼ်းၼႃႇ ပဵၼ်ၸဝ်ႈသၢင်ႇဢွင်ႇထမ်ႇမသဵၼ်ႇၼႆႉ ပႆႇႁၢၼ်ႉၸႂ် ၵႂႃႇယူႇတီႈမၼ်းတလေး ယူႇမၼ်းတလေး ပႆႇႁၢၼ်ႉၸႂ် ၶႂ်ႈၵႂႃႇထႅင်ႈၼွၵ်ႈမိူင်း ၵႂႃႇႁွတ်ႈမိူင်းသီႇႁူဝ်ႇ လႆႈၸုမ်း MAN ၼႆႉ ပႆႇပေႃး ႁဵတ်းထႅင်ႈဢၼ် ပႆႇပေႃး ႁဵတ်းထႅင်ႈဢၼ် လႆႈမႃႇသတႃႇမႃးသၢမ်ဢၼ်ၼႆႉ ပႆႇပေႃးၼႆႉ ၵႂႃႇႁွတ်ႈတီႈဢွၵ်ႉသ်ၾွတ်ႉမႃး ၵႂႃႇပဵၼ်လွႆမႃး လိုၼ်းသုတ်းၼႃႇ မႃးႁၼ်ပိူၼ်ႈ မႃးၶွၵ်ႈမၢၵ်ႇႁိၼ်ၶိုၼ်းၼႆႉၼႃႇ ဢၼ်ၶွၵ်ႈမၢၵ်ႇႁိၼ် မီးတီႈလႂ် မီးတီႈဝၢၼ်ႈၼွင်ပၢင် မိူင်းၼၢႆးၶႃႈၼႆႉ ႁဝ်းမႃးႁဵတ်း ၵိူတ်ႇၶိုၼ်းတီႈၼၼ်ႈ။ ၵႂႃႇမႃးမႃးၼႆႉ ၶိုၼ်းမႃးႁွပ်ႈၶိုၼ်းၼႃႇ ၵမ်းၼႆႉၼႃႇ မႃးႁွပ်ႈၶိုၼ်းတီႈၼႆႈ လႆႈပႂ်ႉ 50 ပီ ဢၼ်ပႂ်ႉတီႈၼႆႈ ပႂ်ႉ 41 ပီ။ ႁဝ်းမႃးတူၺ်းၶိုၼ်း ဝၢၼ်ႈၼွင်ပၢင်ၼႆႉ တူၺ်း ႁဝ်းၽၢတ်ႇၵႂႃႇပဵၼ် 41 ပီသေတႃႉၵေႃႈ ဝၢၼ်ႈၼွင်ပၢင် ယင်းမီးမဵတ်ႉတႃႇၼႂ်းႁဝ်း။ ပေႃးလၢတ်ႈသိုဝ်ႈသိုဝ်ႈၼႆႉ ၼႂ်းဝၢၼ်ႈႁဝ်းၼႆႉၼႃႇ ၵူၼ်းဢၼ်ႁဝ်းႁူႉၸၵ်းၼႃႇ ၵူၼ်းႁဝ်းဢမ်ႇႁူႉၸၵ်းၼႃႇ ဢၼ်ႁဝ်းဢမ်ႇႁူႉၸၵ်းၼႆႉ ၼမ်လိူဝ်ၵူၼ်းႁဝ်းႁူႉၸၵ်း။ လၢတ်ႈသိုဝ်ႈသိုဝ်ႈၼႃႇ ယႃႇပေၽိတ်းၸႂ် တၵႃႇဝၢၼ်ႈၼွင်ပၢင်ၶဝ်။ မိူဝ်ႈႁဝ်းၵႂႃႇၼႆႉၼႃႇ ၸဝ်ႈၶွၼ်ယူႇတီႈၼႆႈၼႆႉ မိူဝ်ႈလဵဝ် ၸဝ်ႈဢၼ်ၼင်ႈၵျွင်းယူႇ ၸဝ်ႈပၼ်ႇတိၸိူဝ်းၼႆႉ ပႆၵိူတ်ႇ ပႆၵိူတ်ႇ ၶွၼ်ၸဝ်ႈသၢင်ႇၶဝ်ဝႆႉၵႆၵႆ။ ၵူၺ်းႁဝ်းမႃးၼႆႉ ၶဝ်ၵေႃႈမီးမဵတ်ႉတႃႇၼႂ်းႁဝ်း။ ၵွပ်ႈပိူဝ်ႈၼၼ်လႄႈ ပဵၼ်ၵူၼ်းတွၵ်ႇမၢၵ်ႇႁိၼ်ၵေႃႈ မၼ်းသိူဝ်းၸႂ်လိူဝ်ၵူႈပွၵ်ႈ ၵမ်းၼႆႉၼႃႇ မႃးၶိုၼ်းဝၢၼ်ႈၼွင်ပၢင်။ ၵွပ်ႈပိူဝ်ႈၼၼ်လႄႈ ႁဝ်းၼႆႉ ႁဵတ်းလွင်ႈႁဵတ်းတၢင်းမၼ်းသေၼႆႉ ၸဝ်ႈၶူးတင်ႈငိုၼ်းထုၼ်း ႁဝ်းမႃးတင်ႈဝႆႉငိုၼ်းထုၼ်း ၸဝ်ႈသြႃႇပၼ်ႇတိတထမ်ႇမၼႆႉ ၸဝ်ႈၶူးၶဝ်ၼႂ်းမိူင်းလၢႆးၶႃႈ ႁဝ်းတင်ႈဝႆႉ မိူဝ်ႈပူၼ်ႉမႃး 10 ပီ။ မိူဝ်ႈၼႆႉၼႆႉ ဢႃႇယုတဵမ် 50 ပီၼႆႉ ဝၼ်းၼႆႉ ႁဝ်းမႃးတင်ႈထႅင်ႈ ငိုၼ်းထုၼ်းတႃႇလုၵ်ႈဢွၼ်ႇၶဝ် ဢၼ်ယူႇမိူင်းလၢႆးၶႃႈသေလႄႈ တီႈၵႂႃႇၶိုၼ်ႈၸၼ်ႉသွင်ၼၼ်ႉ ၶိုၼ်ႈၸၼ်ႉသွင်တီႈလႂ်ၵေႃႈလီ ပေႃးပဵၼ်ၼႂ်းမိူင်းၼႆႉ ၼႂ်းမိူင်းႁူမ်ႈတုမ်ၼႆႉ ၶဝ်ယွၼ်း တၢင်းၸွႆႈတၢင်းထႅမ် တီႈငိုၼ်းထုၼ်းဢၼ်ၼႆႉလႄႈ မိူဝ်ႈၼႆႉ ႁဝ်းလႆႈတင်ႈပၼ် 150 သႅၼ်ၼႃႇ ၼႆႉ ဢွၼ်ၵၼ်သႃႇထု ဢၼုမေႃးတၼႃႇ။ ဢၼ်ၼႆႉ ႁဝ်းၶႂ်ႈလၢတ်ႈၼႄဝႃႈ ၸႂ်ဢတ်ႉတ ပေႃးၶိုၼ်ႈႁုပ်ႈၶိုၼ်ႈႁူဝ်တြႃး ပေႃးၼႆၸိုင် ၸႂ်ဢတ်ႉတ တင်းမဵတ်ႉတႃႇၼႆႉ မၼ်းပဵၼ်သၢၼ်ၶတ်းၵၼ် ဢၼ်ၼႆႉၵႂႃႇတၢင်းတူၵ်း ဢၼ်ၵႂႃႇတၢင်းဢွၵ်ႇ။ ၵူၺ်းၵႃႈ ႁႂ်ႈၸႂ်ဢတ်ႉတႁၼ် ပေႃးႁၢႆၵၼ်ၼႆ တေလႆႈႁဵတ်းၸိူင်ႉႁိုဝ်လႃႇၼႆ တေလႆႈမေႃၸႅၵ်ႇၽႄပၼ်ၵၼ်။ ပေႃးမီးတုၵ်ႉၶၵေႃႈ ၸႅၵ်ႇၽႄပၼ်ပိူၼ်ႈၽွင်ႈ မၼ်းမဝ်ၵႂႃႇတုၵ်ႉၶၼႃႇ။ ပေႃးမီးလွင်ႈလီ လွင်ႈၵျႃႉၼႆၵေႃႈ ၸႅၵ်ႇၽႄပၼ်ပိူၼ်ႈၽွင်ႈ လွင်ႈ